မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယႂ်ႇၶႃႈ၊ မႃးႁူပ်ႉၺႃးၵၼ် ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ဝၼ်းထီႉ 16 လိူၼ်ထူၼ်ႈ 11 2020 ၶႃႈ၊ ပီတႆးၶႃႈၵေႃႈ 2114 ၼီႈ။ မိူဝ်ႈၼႆႉ ဝၼ်းၸၼ်ၼႆႉၼေႃႈ၊ ၶၢဝ်းယၢမ်း 4 မူင်း 51 ၼႃးထီးၶႃႈ ၼႂ်းမိူင်းၸိုင်ႈထႆး။ မိူဝ်ႈၼႆႉၵေႃႈ တေလႆႈဝႃႈ ပဵၼ်ဝၼ်းလီၵေႃႈဝႃႈ ဝၼ်းၶီၵေႃႈဝႃႈ ၼႆႉၼေႃႈ၊ ပဵၼ်ဝၼ်းႁူၺ်ဢွၵ်ႇ ထီႇဢွၵ်ႇ ၼႆႉၼေႃႈ။ ပီႈၼွင်ႉတႆးၶႃႈ တိူဝ်ႉဢၼ်တိူဝ်ႉထီႇၼႆႉၵေႃႈ တေမီးတၢင်းသိူဝ်းၸႂ်ၵၼ်ဝႆႉယူႇ ၼႆႉၼေႃႈ ပီႈၼွင်ႉတႆးၶႃႈ။ တီႈဢၼ်ဢမ်ႇတိူဝ်ႉထီႇၵေႃႈ တေမွင်ႇၸႂ်ၵၼ်ဝႆႉယူႇၶႃႈ ယၢမ်းလဵဝ် ၼႆႉၼေႃႈ။ ဢေႃႈၶႃႈ ၵေႃႈ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေမီး သၢမ်ႁူဝ်ၶေႃႈၶၢဝ်ႇ မႃးၼႄ ပီႈၼွင်ႉ ၽူႈပၼ်ႁႅင်းႁဝ်းၶႃႈ ၵႂႃႇၸွမ်းၵၼ်ထႅင်ႈ ၼႆႉၼေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ NLD ပိုၼ်ၽၢဝ်ႇဝႃႈ တေဢဝ်ၵၢင်ၸႂ် ၸၢဝ်းၶိူဝ်းၼႂ်းမိူင်း ပဵၼ်ယႂ်ႇ ၼႂ်းၵၢၼ်ၵေႃႇတင်ႈၸိုင်ႈမိူင်း ၾႅတ်ႇတရႄႇ။ ႁူဝ်ၶေႃႈၶၢဝ်ႇထီႉသွင် ၶွမ်ႇမသျိၼ်ႇပၢင်လိူၵ်ႈတင်ႈ မိူင်းႁူမ်ႈတုမ် ပိုၼ်ၽၢဝ်ႇ သၢႆမၢႆ ၽူႈတႅၼ်းၽွင်း ဢၼ်ဢွင်ႇပေႉပၢင်လိူၵ်ႈတင်ႈ ယဝ်ႉတူဝ်ႈလီငၢမ်း။ ႁူဝ်ၶေႃႈၶၢဝ်ႇထီႉသၢမ် ၵူၼ်းမိူင်းၼမ်ႉလၼ်ႈ ၵေႃႉၼိုင်ႈ ထုၵ်ႇႁဵတ်းႁၢႆႉ လူႉတၢႆထင်တီႈ။ ဢေႃႈၶႃႈ ၵေႃႈ ဢွၼ်တၢင်းသုတ်း တီႈၼႆႈ သင်ဝႃႈ ပီႈၼွင်ႉတႆးၶဝ် မႃးတူၺ်းၶျွင်ႈ ယူႇထုပ်ႉ ၶႃႈၸၢႆးၼုမ်ႇ သင်ပီႈၼွင်ႉၶႃႈ ထုၵ်ႇၸႂ်ၼႆၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ။ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇ ဢွၼ်တၢင်းပိူၼ်ႈ မိူဝ်ႈလၢႆးၵၢၼ် ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ၵေႃႈ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးၶႃႈ တီႈၶဝ်ႈမႃး ၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉ ၶႃႈၸၢႆးၼုမ်ႇယူႇ ၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ၶဝ်ႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ NLD ပိုၼ်ၽၢဝ်ႇဝႃႈ တေဢဝ်ၵၢင်ၸႂ်ၸၢဝ်းၶိူဝ်း ၼႂ်းမိူင်း ပဵၼ်ယႂ်ႇ ၼႂ်းၵၢၼ်ၵေႃႇတင်ႈၸိုင်ႈမိူင်း ၾႅတ်ႇတရႄႇ။ ပႃႇတီႇၼူၵ်ႉယုင်း NLD ပိုၼ်ၽၢဝ်ႇဝႃႈ တေဢဝ်ၵၢင်ၸႂ်ၸၢဝ်းၶိူဝ်း ၼႂ်းမိူင်း ပဵၼ်ယႂ်ႇၼႆလႄႈ ယုမ်ႇယမ်ဝႃႈ ၼႂ်းၵၢၼ်ၵေႃႇတင်ႈၸိုင်ႈမိူင်း ၾႅတ်ႇတရႄႇၼၼ်ႉၵေႃႈ ပႃႇတီႇၵၢၼ်မိူင်း ၸိူဝ်းဢမ်ႇၸႂ်ႈၸၢဝ်းၶိူဝ်းမၢၼ်ႈ တေပၼ်တၢင်းႁူမ်ႈမိုဝ်းယူႇ ဝႃႈၼႆ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 11 2020 ၶႃႈ၊ လိူၼ် 11 လွင်ႈ 12 ၶမ်ႈ ပီတႆးၵေႃႈ 2114 ၼီႈ ပူၼ်ႉမႃးၼၼ်ႉ ပႃႇတီႇၼူၵ်ႉယုင်း သူင်ႇလိၵ်ႈယိုၼ်ႈထိုင် ပႃႇတီႇၵၢၼ်မိူင်း ၼႂ်းမိူင်းႁူမ်ႈတုမ် ပႃႇတီႇၸၢဝ်းၶိူဝ်း ဢၼ်ဢမ်ႇၸႂ်ႈၸၢဝ်းၶိူဝ်းမၢၼ်ႈ 48 ပႃႇတီႇၼႆယဝ်ႉ။ ၼႂ်းလိၵ်ႈၼၼ်ႉၵေႃႈ ပႃးဝႆႉဝႃႈ ပၢင်လိူၵ်ႈတင်ႈ 2020 ၼႆႉ ပႃႇတီႇၸၢဝ်းၶိူဝ်း မၢင်ပႃႇတီႇ ဢွင်ႇပေႉပၢင်လိူၵ်ႈတင်ႈ ၼႂ်းပိုၼ်ႉတီႈ ဢၼ်ယိူင်းဢၢၼ်းၼၼ်ႉဝႆႉယူႇ၊ မၢင်ပႃႇတီႇၵေႃႈ ဢမ်ႇလႆႈဢွင်ႇပေႉ ၸွမ်းၼင်ႇယိူင်းဢၢၼ်းဝႆႉၼႆယဝ်ႉ။ ပဵၼ်ၸိူင်ႉႁိုဝ်ၵေႃႈလီ တႃႇမိူဝ်းၼႃႈၼၼ်ႉ ယူႇတီႈပႃႇတီႇၼူၵ်ႉယုင်း တေဢဝ်သဵင်ၵၢင်ၸႂ်ၸၢဝ်းၶိူဝ်း ပဵၼ်ယႂ်ႇယူႇလႄႈ ယုမ်ႇယမ်ဝႃႈ ၼႂ်းၵၢၼ်ၵေႃႇတင်ႈၸိုင်ႈမိူင်း ၾႅတ်ႇတရႄႇ ဢၼ်ၵူႈၽၢႆႇၽၢႆႇမုင်ႈမွင်းၼၼ်ႉ ပႃႇတီႇၸၢဝ်းၶိူဝ်းတင်းသဵင်ႈ တေပၼ်တၢင်းႁူမ်ႈမိုဝ်းယူႇၼႆယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉသေ ၸၢႆးၵျေႃႇၺုၼ်ႉ ၽူႈၼမ်းၼႂ်းၼိုင်ႈပႃႇတီႇ ႁူဝ်သိူဝ် လၢတ်ႈတီႈသိုဝ်ႇၶၢဝ်ႇ RFA ဝႆႉဝႃႈ လွင်ႈဢၼ်ပႃႇတီႇၼူၵ်ႉယုင်း သူင်ႇလိၵ်ႈထိုင်တီႈပႃႇတီႇၼၼ်ႉ ဢၼ်ဝႃႈၼၼ်ႉ တီႈၼႂ်းဢီးမေးလ် ႁႂ်ႈပဵၼ်တၢင်းၵၢၼ်တႄႉ ပႆႇႁၼ် ဢၼ်သိုပ်ႇၽူၼ်းမွၵ်ႇလၢတ်ႈ ပဵၼ်တၢင်းၵၢၼ်ၵေႃႈ ဢမ်ႇပႆႇမီး။ လွင်ႈႁဵတ်းသၢင်ႈပႃႇတီႇၼူၵ်ႉယုင်းၼႆႉ တိုၵ်ႉယူႇၼႂ်းငဝ်းလၢႆး တေလႆႈသိုပ်ႇပႂ်ႉတူၺ်းၵၼ်ၵႂႃႇထႅင်ႈယူႇၼႆယဝ်ႉ။ ပၢင်လိူၵ်ႈတင်ႈ 2020 ၼႆႉ ၽၢႆႇပႃႇတီႇၸၢဝ်းၶိူဝ်းတႄႉ မုင်ႈမွင်းဝႃႈ တေၶႂ်ႈၶွတ်ႇၽွတ်ႈလူင်ပွင်ၸိုင်ႈ ၸႄႈမိူင်းၽႂ်ၸႄႈမိူင်းမၼ်းသေ လိူၵ်ႈတင်ႈဢဝ် ၸွမ်ၽွင်းလူင်ၸႄႈမိူင်း ဢၼ်ပဵၼ်ၵူၼ်းၼႂ်းၸၢဝ်းၶိူဝ်း ၽႂ်မၼ်းၵူၺ်း ဝႃႈၼႆ။ ၸွမ်းၼင်ႇ ၶွမ်ႇမသျိၼ်ႇပၢင်လိူၵ်ႈတင်ႈ မိူင်းႁူမ်ႈတုမ် ပိုၼ်ၽၢဝ်ႇဝႆႉဝႃႈ ပႃႇတီႇၼူၵ်ႉယုင်း ဢွင်ႇပေႉပၢင်လိူၵ်ႈတင်ႈ လႆႈတီႈၼင်ႈ ၼႂ်းသၽႃးၵူၼ်းမိူင်း 258 တီႈ၊ သၽႃးၸိူဝ်ႉၸၢတ်ႈ 138 တီႈ၊ ႁူမ်ႈတင်းမူတ်း 396 တီႈၼင်ႈဝႆႉၼႆယဝ်ႉ။ ၼႂ်းသၽႃးၸၼ်ႉမိူင်းႁူမ်ႈတုမ်ၼၼ်ႉ သင်ဝႃႈ ဢွင်ႇပေႉလႆႈတီႈၼင်ႈ 322 တီႈၼင်ႈၵေႃႈ ၶွတ်ႇၽွတ်ႈလူင်ပွင်ၸိုင်ႈလႆႈယဝ်ႉလႄႈ မိူဝ်ႈလဵဝ်ၼႆႉ ပႃႇတီႇၼူၵ်ႉယုင်း လႆႈၼမ်လိူဝ်သေ ဢၼ်မၵ်းတမ်းဝႆႉၼၼ်ႉၵွၼ်ႇ ဝႃႈၼႆ။ မိူဝ်ႈပူၼ်ႉမႃး ပီ 2016 ၼၼ်ႉတႄႉ ၽူႈတႅၼ်းၽွင်းၼႂ်းပႃႇတီႇၼူၵ်ႉယုင်း 14 ၵေႃႉ ထုၵ်ႇလိူၵ်ႈပဵၼ် ၸွမ်ၽွင်းလူင် ၼႂ်းၼၼ်ႉ ပႃး တွၵ်ႇတိူဝ်ႇ လိၼ်းထုတ်ႉ ၸွမ်ၽွင်းလူင်မိူင်းတႆး ၵေႃႈပဵၼ်တႅၼ်းၽွင်းပႃႇတီႇၼူၵ်ႉယုင်းမိူၼ်ၵၼ်။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈ ပႂ်ႉသိုပ်ႇတူၺ်းၵႂႃႇၸွမ်းၵၼ်ထႅင်ႈၼႆၶႃႈၼေႃႈ ဝႃႈ ဝၼ်းမိူဝ်းၼႃႈမႃး ပႃႇတီႇၼူၵ်ႉယုင်း တေႁဵတ်းမိူၼ်ၼင်ႇတီႈလၢတ်ႈဝႆႉယူႇၶႃႈႁႃႉၼႆၼေႃႈ တီႈဝႃႈ တေဢဝ်ၵၢင်ၸႂ်ၵူၼ်းၸၢဝ်းၶိူဝ်း ပဵၼ်ယႂ်ႇ ဢၼ်ဝႃႈၼၼ်ႉၼႆၼေႃႈ တႃႇတေၵေႃႇတင်ႈမိူင်း တီႇမူဝ်ႇၶရေႇသီႇ ႁိုဝ်ဝႃႈ မိူင်းၾႅတ်ႇတရႄႇၼႆၼေႃႈ ႁႂ်ႈမီးလွင်ႈၽဵင်ႇပဵင်း ၼႂ်း ၸုမ်းၸၢဝ်းၶိူဝ်းၼႆႉၼေႃႈ ၵူႈၸၢဝ်းၶိူဝ်း ပီႈၼွင်ႉ မၼ်းပဵၼ်ပီႈၼွင်ႉတႆးႁဝ်းၶႃႈ လႄႈ ပီႈၼွင်ႉၵူႈၸၢဝ်းၶိူဝ်း ႁႂ်ႈမီးလွင်ႈၽဵင်ႇပဵင်း လႄႈ လွင်ႈ သုၼ်ႇလႆႈသုၼ်ႇပဵၼ်ႁင်းၶေႃ လႄႈ သုၼ်ႇတႅပ်းတတ်းႁင်းၶေႃၼႆႉၼေႃႈ ၸွင်ႇတေပဵၼ်မႃးမိူၼ်ၼင်ႇ ပႃႇတီႇၼူၵ်ႉယုင်း NLD လၢတ်ႈဝႆႉၼၼ်ႉၼႆ ႁဝ်းၶႃႈ ပႂ်ႉသိုပ်ႇတူၺ်းၵႂႃႇၸွမ်းၵၼ်ထႅင်ႈၼႆႉၶႃႈၼေႃႈ။ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၼႆႉၼေႃႈ ၶေႃႇမသျိၼ်ႇပၢင်လိူၵ်ႈတင်ႈ မိူင်းႁူမ်ႈတုမ်ပိုၼ်ၽၢဝ်ႇ သၢႆမၢႆၽူႈတႅၼ်းၽွင်း ဢၼ်ဢွင်ႇပေႉပၢင်လိူၵ်ႈတင်ႈ ယဝ်ႉတူဝ်ႈလီငၢမ်း။ မိူဝ်ႈဝၼ်းထီႉ 14 လိူၼ် 11 2020 ၶႃႈ ယၢမ်းၵၢင်ၶိုၼ်း 2 မူင်း 15 မိၼိတ်ႉၼၼ်ႉ ဝၢႆးသေပၢင်လိူၵ်ႈတင်ႈ ၵူႈလွင်ႈလွင်ႈ ပီ 2020 မိူင်းႁူမ်ႈတုမ်ပတ်းပိုၼ်ႉၼႃႇ ၸတ်းႁဵတ်းယဝ်ႉတူဝ်ႈၵႂႃႇ မွၵ်ႈ 6 ဝၼ်းၼၼ်ႉၼႃႇ ယူႇတီႈၶေႃႇမသျိၼ်ႇပၢင်လိူၵ်ႈတင်ႈ မိူင်းႁူမ်ႈတုမ်ၵေႃႈ လႆႈပိုၼ်ၽၢဝ်ႇ သၢႆမၢႆၽူႈတႅၼ်းၽွင်း ဢၼ်ဢွင်ႇပေႉပၢင်လိူၵ်ႈတင်ႈ ယဝ်ႉတူဝ်ႈလီငၢမ်း မိူၼ်ၵၼ်ဝႃႈၼႆ။ ၸွမ်းၼင်ႇၶေႃႇမသျိၼ်ႇပၢင်လိူၵ်ႈတင်ႈ မိူင်းႁူမ်ႈတုမ် ပိုၼ်ၽၢဝ်ႇဝႆႉၼၼ်ႉတႄႉ ပၢင်လိူၵ်ႈတင်ႈ ၵူႈလွင်ႈလွင်ႈ ပီ 2020 မိူင်းႁူမ်ႈတုမ်ပတ်းပိုၼ်ႉၼႆႉ မီးပႃႇတီႇ 91 ပႃႇတီႇ ၶဝ်ႈၶႄႉၶဵင်ႇသေ တီႈၼင်ႈသၽႃး ဢၼ်ၶဝ်ႈၶႄႉၶဵင်ႇၵၼ် မီးယူႇ 1117 တီႈၼင်ႈၼၼ်ႉၼႃႇ ပႃႇတီႇၼူၵ်ႉယုင်း လႆႈၵႂႃႇ တီႈၼင်ႈ 920 တီႈၼင်ႈ ပႃႇတီႇသၢင်ႇသီႈ 71 တီႈၼင်ႈ ပႃႇတီႇႁူဝ်သိူဝ် 42 တီႈၼင်ႈ ပႃႇတီႇၸိူဝ်ႉၸၢတ်ႈရၶႅင်ႇ လႆႈ 15 တီႈၼင်ႈ ပႃႇတီႇၸိူဝ်ႉၸၢတ်ႈတဢၢင်း 12 တီႈၼင်ႈ ပႃႇတီႇၽွမ်ႉႁူမ်ႈမွၼ်းၼႆႉ လႆႈ 12 တီႈၼင်ႈ ပႃႇတီႇၸိူဝ်ႉၸၢတ်ႈပဢူဝ်း လႆႈ 11 တီႈၼင်ႈၼႆယဝ်ႉ။ ၼွၵ်ႈလိူဝ်ၼၼ်ႉ ပႃႇတီႇတီႇမူဝ်ႇၶရႅတ်ႉတိၵ်ႉ ၸႄႈမိူင်းယၢင်း လႆႈတီႈၼင်ႈ ပႅတ်ႇတီႈၼင်ႈ ပႃႇတီႇၵူၼ်းမိူင်း ၸႄႈမိူင်းၶၢင် လႆႈသီႇတီႈၼင်ႈ ပႃႇတီႇဢွၼ်ႁူဝ်ရၶႅင်ႇ လႆႈသၢမ်တီႈၼင်ႈ ပႃႇတီႇၸိူဝ်ႉၸၢတ်ႈဝႃႉ လႆႈသၢမ်တီႈၼင်ႈ ပႃႇတီႇမႂ်ႇသုင်ႁုၼ်ႈမုၼ်းၸိူဝ်ႉၸၢတ်ႈလႃးႁူႇ လႆႈသွင်တီႈၼင်ႈ ပႃႇတီႇငဝ်ႈငုၼ်း တီႇမူဝ်ႇၶရေႇသီႇ သူဝ်ႇမီး သွင်တီႈၼင်ႈ ပႃႇတီႇမႂ်ႇသုင်ႁုၼ်ႈမုၼ်းၸိူဝ်ႉၸၢတ်ႈလီႇသူႇ သွင်တီႈၼင်ႈ ပႃႇတီႇတီႇမူဝ်ႇၶရေႇသီႇ သွင်တီႈၼင်ႈ ပႃႇတီႇၸိူဝ်ႉၸၢတ်ႈၵယၢၼ်း ၼိုင်ႈတီႈၼင်ႈ ပႃႇတီႇၵူၼ်းမိူင်းယၢင်း ၼိုင်ႈတီႈၼင်ႈ ပႃႇတီႇသိူဝ်ၽိူၵ်ႇ ၼိုင်ႈတီႈၼင်ႈ ပႃႇတီႇငဝ်ႈငုၼ်း တီႇမူဝ်ႇၶရေႇသီႇ ၸိူဝ်ႉၸၢတ်ႈၶျၢင်း ၼိုင်ႈတီႈၼင်ႈ ဝႃႈၼႆ။ ဢၼ်ပဵၼ်ပႃႇတီႇသုၼ်ႇလဵဝ် ၶေႃၶေႃ ၵေႃႈလႆႈတီႈၼင်ႈဝႆႉ သီႇတီႈၼင်ႈ ၼႂ်းတိူင်းလႄႈ သၽႃးၸႄႈမိူင်းမိူၼ်ၵၼ်။ သၽႃးၵူၼ်းမိူင်းလႄႈ သၽႃးၸိူဝ်ႉၸၢတ်ႈ သွင်ဢၼ် ႁူမ်ႈၵၼ် ပေႃးၼႆၸိုင် ပဵၼ်သၽႃးမိူင်းႁူမ်ႈတုမ် ဝႃႈၼႆ။ တႃႇတေၽွတ်ႈႁဵတ်းလူင်ပွင်ၸိုင်ႈမိူင်းႁူမ်ႈတုမ်ၼႆႉ လူဝ်ႇလႆႈတီႈၼင်ႈသၽႃးမိူင်းႁူမ်ႈတုမ် 322 တီႈၼင်ႈ ဝႃႈၼႆသေတႃႉ ပႃႇတီႇၼူၵ်ႉယုင်းတႄႉ ဢွင်ႇပေႉလႆႈတီႈၼင်ႈ 396 တီႈၼင်ႈလႄႈ တေလႆႈဝႃႈလႆႈတီႈၼင်ႈၼမ်လိူဝ်သေ တႃႇတေၽွတ်ႈႁဵတ်းလူင်ပွင်ၸိုင်ႈယူႇယဝ်ႉ။ ပႃႇတီႇသၢင်ႇသီႈ လႆႈတီႈၼင်ႈသၽႃးမိူင်းႁူမ်ႈတုမ် 33 တီႈၼင်ႈ၊ ပႃႇတီႇႁူဝ်သိူဝ်သမ်ႉ လႆႈတီႈၼင်ႈသၽႃးမိူင်းႁူမ်ႈတုမ် 15 တီႈၼင်ႈလႄႈ ၽွၼ်းၵၢၼ်ဢွင်ႇပေႉပၢင်လိူၵ်ႈတင်ႈပီ 2020 ၼႆႉ ပႃႇတီႇၼူၵ်ႉယုင်းပဵၼ်ထီႉၼိုင်ႈ၊ ပႃႇတီႇသၢင်ႇသီႈပဵၼ်ထီႉသွင်၊ ငဝ်ႈငုၼ်းတီႇမူဝ်ႇၶရေႇသီႇၸိူဝ်ႉၶိူဝ်းတႆး SNLD ဢမ်ႇၼၼ် ပႃႇတီႇႁူဝ်သိူဝ် ပဵၼ်ထီႉသၢမ် ဢၼ်လႆႈတီႈၼင်ႈၼမ်ၼမ်ၼႆယဝ်ႉ ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉၶႃႈ ဢမ်ႇဝႃႈတေပဵၼ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ယူႇဝႆႉဝၢၼ်ႈၼႂ်းမိူင်းလႂ်ၼႆၵေႃႈ တေႁူႉၶၢဝ်ႇငၢဝ်းၵၼ်လီယဝ်ႉၼႆၶႃႈၼေႃႈ။ ထီႉၼိုင်ႈၼၼ်ႉ ပဵၼ်ပႃႇတီႇၼူၵ်ႉယုင်း ၶွင်ၼၢႆးယွမ် ဢွင်ႇသၢၼ်းသူႉၵျီႇ 396 တီႈၼင်ႈၼႆၶႃႈၼေႃႈ။ ဢေႃႈၶႃႈ ၵေႃႈမႃးပဵၼ်ထီႉၼိုင်ႈၼႆၶႃႈၼေႃႈ။ ထီႉသွင်ၵေႃႈ ပဵၼ်ပႃႇတီႇသၢင်ႇသီႈ USDP တူဝ်တႅၼ်းတပ်ႉသိုၵ်းမၢၼ်ႈၶႃႈ။ ယဝ်ႉၵေႃႈ ထီႉသၢမ်ၵေႃႈ ပဵၼ်ပႃႇတီႇၸိူဝ်ႉၶိူဝ်းတႆးၶႃႈၼႆၼေႃႈ ပႃႇတီႇႁူဝ်သိူဝ် SNLD ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပႃႇတီႇၼူၵ်ႉယုင်း တေလႆႈသိုပ်ႇပဵၼ်လူင်ပွင်ၸိုင်ႈၵႂႃႇထႅင်ႈ 5 ပီၼႆၶႃႈၼေႃႈ။ ဢၼ်ၼႆႉၵေႃႈ ပွင်ႇဝႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ၵေႃႈတေလႆႈယူႇၽၢႆႇတႂ်ႈ ၵုမ်းၵမ် လူင်ပွင်ၸိုင်ႈမၢၼ်ႈၵႂႃႇထႅင်ႈ ၶၢဝ်းတၢင်း 5 ပီၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉတႆးၶႃႈၼႆႉၵေႃႈ ပႆႇလႆႈမီးလွင်ႈၶိုၼ်ႈယႂ်ႇမႂ်ႇသုင်မႃးၼႆၼေႃႈ တိုၵ်ႉမိူၼ်ၵဝ်ႇၵဝ်ႇၵူၺ်းၼႆၶႃႈၼေႃႈ။ ဢေႃႈၶႃႈ သိုပ်ႇၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၶႃႈ။ ၵူၼ်းမိူင်းၼမ်ႉလၼ်ႈၵေႃႉၼိုင်ႈ ထုၵ်ႇႁဵတ်းႁၢႆႉ လူႉတၢႆထင်တီႈ။ ဢမ်ႇထၢင်ႇသေ ၵူၼ်းမိူင်းၼမ်ႉလၼ်ႈၵေႃႉၼိုင်ႈ လႆႈထုၵ်ႇၵူၼ်းႁၢႆႉ ဢမ်ႇႁူႉၸိုဝ်ႈဢမ်ႇႁူႉၸုမ်း ႁဵတ်းႁၢႆႉ ထင်တီႈၼႂ်းဝၢင်းႁိူၼ်းမၼ်း။ မိူဝ်ႈဝၼ်းထီႉ 13 လိူၼ် 11 2020 လိူၼ် 11 လွင်ႈ 13 ၶမ်ႈ ပီတႆး 2114 ၼီႈ ၵူၼ်းမိူင်းၵေႃႉၼိုင်ႈ ၸိုဝ်ႈၸၢႆးတဵင်းတၼ်ႇ ဢႃႇယု 46 ပီ ယူႇတီႈပွၵ်ႉၶွင်ႇ ပွၵ်ႉ 5 ဝဵင်းၼမ်ႉလၼ်ႈ ၸိုင်ႈတႆးပွတ်းႁွင်ႇ လႆႈထုၵ်ႇၵူၼ်းႁၢႆႉ ဢမ်ႇႁူႉၸိုဝ်ႈဢမ်ႇႁူႉၸုမ်း ၶဝ်ႈႁဵတ်းႁၢႆႉၼႂ်းဝၢင်းႁိူၼ်း ထိုင်တီႈလႆႈလူႉသဵင်ႈတၢႆထင်တီႈ ဝႃႈၼႆ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ ႁဝ်းၶႃႈလႆႈထူပ်းႁၼ်တူဝ်တၢႆ ၸၢႆးတဵင်းတၢၼ်ႇ မိူဝ်ႈၼႂ်းဝၼ်းထီႉ 13 လိူၼ်ထူၼ်ႈ 11 2020 ၶၢဝ်းယၢမ်းဝၢႆးဝၼ်း မွၵ်ႈ 2 မူင်း တီႈၼႂ်းဝၢင်းႁိူၼ်းမၼ်းၼၼ်ႉၶႃႈဢေႃႈ။ ၵူၺ်းၵႃႈ ပဵၼ်ၽႂ် ၸုမ်းလႂ် မႃးႁဵတ်းႁၢႆႉၼၼ်ႉတႄႉ ဢမ်ႇမီးၽႂ်တၼ်းႁၼ်သေၵေႃႉၶႃႈ။ ယွၼ်ႉဝႃႈ ၸၢႆးတဵင်းတၢၼ်ႇၼႆႉ ပဵၼ်ၵူၼ်းယူႇႁိူၼ်းဝႆႉႁင်းၵေႃႉလဵဝ်။ တေဝႃႈ ၵူၼ်းႁၢႆႉတင်ႈၸႂ်မႃးၶႃႈႁႅမ်တၢႆသေ ဢၢၼ်းၸူၼ်ဢဝ်ငိုၼ်းၶမ်းၼႆၵေႃႈ မၼ်းၸၢႆးၼႆႉ ဢမ်ႇပေႃးမီးငိုၼ်းၶမ်းသင် ဝႃႈၼႆ။ ၽိူဝ်ႇထိုင်မႃးၶၢဝ်းယၢမ်းဝၢႆးဝၼ်း မွၵ်ႈ 4 မူင်းၼၼ်ႉ ၸုမ်းပရႁိတ ၸင်ႇၵွႆႈမႃးဢဝ်တူဝ်မၼ်း ဢဝ်တူဝ်တၢႆမၼ်းၵႂႃႇၵူတ်ႇထတ်းတူၺ်း တီႈႁူင်းယႃဝဵင်းၼမ်ႉလၼ်ႈသေ မေႃယႃၶဝ်တႄႉလၢတ်ႈဝႃႈ ႁွႆးၸဵပ်း ဢၼ်လႆႈထုၵ်ႇႁဵတ်းႁၢႆႉၼႆႉ ပဵၼ်တီႈႁိမ်းငဝ်ႈႁူၽၢႆႇသၢႆႉ တႅင်းပွင်ႇၵႂႃႇတီႈႁိမ်းၵႅမ်ႈ ၵူၺ်းဢမ်ႇလႆႈႁူႉၸွမ်းဝႃႈ ပဵၼ်မၢႆႁွႆးမၢၵ်ႇၵွင်ႈႁႃႉ ဢမ်ႇၼၼ် ပဵၼ်ႁွႆးမိတ်ႈတႅင်း လဵၵ်းလႅမ်တႅင်းၶႃႈ လၢတ်ႈၼႄၼင်ႇၼႆ။ ထိုင်မႃးဝၼ်းထီႉ 14 လိူၼ်ထူၼ်ႈ 11 2020 ၶႃႈ လိူၼ် 11 လပ်းၼႆႉတႄႉ လႆႈပူၼ်ႉၶၢပ်ႈတူဝ်ၸၢႆးတဵင်းတၢၼ်ႇ ယဝ်ႉတူဝ်ႈၵႂႃႇလီငၢမ်းသေ ၽၢႆႇပလိၵ်ႈဝဵင်းၼမ်ႉလၼ်ႈၶဝ်တႄႉ ၶႂ်ႈႁႂ်ႈပိုတ်ႇဢမူႉၶတီႇဝႆႉယူႇ ၵူၺ်းၵႃႈ ယွၼ်ႉလွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 သေ ပီႈပီႈၼွင်ႉၼွင်ႉ ဢၼ်ယူႇဝႆႉ လၢႆတီႈလၢႆတၢင်းၵေႃႈ ဢမ်ႇပႆႇၸၢင်ႈပွၵ်ႈမိူဝ်းၶိုၼ်းသေ လွင်ႈတႃႇတေႁႅၼ်းသွမ်းလူႇတၢၼ်းပၼ် ၸၢႆးတဵင်းတၢၼ်ႇၼၼ်ႉၵေႃႈ မိူဝ်ႈလဵဝ်ပႆႇလႆႈတႅပ်းတတ်းသင်သေလွင်ႈၶႃႈ ဝႃႈၼႆ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 11 2020 ယၢမ်းႁူဝ်ၶမ်ႈၼၼ်ႉၵေႃႈ ဢူးၸူဝ်းထုၼ်း ႁူဝ်ပဝ်ႈၶွမ်ႇမသျိၼ်ႇပၢင်လိူၵ်ႈတင်ႈ ၸႄႈဝဵင်းၵျွၵ်ႉမႄး ထုၵ်ႇၵူၼ်းဢမ်ႇႁူႉၸိုဝ်ႈဢမ်ႇႁူႉၸုမ်း ဢဝ်ၵွင်ႈပိုတ်းယိုဝ်းထိုင်တီႈႁိူၼ်းသေ ၵူၺ်းၵၢမ်ႇလီ မၢၵ်ႇၵွင်ႈဢမ်ႇတိူဝ်ႉၺႃးသေလုၵ်ႈ လႄႈ ယူႇတီႈၽူႈမီးပုၼ်ႈၽွၼ်းၶဝ် တိုၵ်ႉၵူတ်ႇထတ်းဝႆႉယူႇ ဝႃႈၼႆၼႃႇၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ တီႈယူႇၼႂ်းဝဵင်းၼမ်ႉလၼ်ႈၼႆႉၼေႃႈ မီးၵူၼ်းႁၢႆႉ ၶဝ်ႈမႃးႁဵတ်းႁၢႆႉ ထိုင်တီႈၼႂ်းႁိူၼ်းၼႆႉၼေႃႈ ဢမ်ႇႁူႉဝႃႈဢဝ်မိတ်ႈမႃးတႅင်း ဢမ်ႇႁူႉဝႃႈဢဝ်ၵွင်ႈမႃးယိုဝ်း။ ပေႃးၶႃႈတေမႃးတူၺ်း ၵူၼ်းၼႂ်းပိုၼ်ႉတီႈလၢတ်ႈၼႄဝႃႈၼႆႉၼေႃႈ မၼ်းၸၢႆးၼႆႉ ငိုၼ်းၶမ်းၼႆႉၵေႃႈ ဢမ်ႇပေႃးမီးၼႆႉၼေႃႈ တေဝႃႈမႃးၸူၼ်ဢဝ်ငိုၼ်းၶမ်းၵေႃႈ ဢမ်ႇၼႃႈတေပဵၼ်ၵႂႃႇလႆႈၼႆႉၼေႃႈ ဝူၼ်ႉဝႃႈ တေပဵၼ်ၵူၼ်းၸင်းၵၼ်ႁိုဝ် ဢမ်ႇၼၼ် တေပဵၼ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းသေၸုမ်းႁိုဝ် ဢၼ်ၼႆႉၵေႃႈ ဢမ်ႇပႆႇလႆႈႁူႉၸွမ်းၼႆႉၼေႃႈ။ ဢၼ်ၼႆႉၵေႃႈ ၽၢႆႇပလိၵ်ႈၶဝ်ၼႆႉၵေႃႈ တိုၵ်ႉၵူတ်ႇထတ်းဝႆႉယူႇၼႆႉၼေႃႈ ဢမ်ႇပႆႇလႆႈႁူႉၸွမ်းလွင်ႈတၢင်း တီႈၸၢႆးတဵင်းတၢၼ်ႇ လႆႈလူႉသဵင်ႈတၢႆၵႂႃႇ ပွၵ်ႈၵမ်းၼႆႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေဢၼ်ဝႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ဢမ်ႇမီးလွင်ႈႁူမ်ႇလူမ်ႈလႄႈ ဢမ်ႇမီးလွင်ႈလွတ်ႈၽေးၼႆႉၼေႃႈ ၵေႃႈဝႃႈ ႁဝ်းၶႃႈတေလႆႈႁၼ် လၢႆလၢႆပွၵ်ႈ လၢႆလၢႆၵမ်းၼႆႉၼေႃႈ ၼႂ်းမိူင်းသၼ်လွႆၸိုင်ႈတႆးၶႃႈ ဢမ်ႇဝႃႈပွတ်းႁွင်ႇ ဢမ်ႇဝႃႈပွတ်းၸၢၼ်း ၵႆႉမီးၵူၼ်းႁၢႆႉ ၶဝ်ႈမႃးယိုဝ်း ၶဝ်ႈမႃးၶႃႈႁႅမ်တၢႆၼႆႉၼေႃႈ ၵူၺ်းငႅပ်ႈဢမ်ႇလႆႈၼႆႉၼေႃႈ ပဵၼ်ၸိူင်ႉၼၼ်မႃး တေႃႇတႃႇသေႇၶႃႈ။ ႁဝ်းၶႃႈတေလႆႈႁၼ်ဝႃႈ ငႅပ်ႈၵူၼ်းႁၢႆႉၼၼ်ႉ မၼ်းယၢပ်ႇတႄႉၼႆႉၼေႃႈ မိူင်းသၼ်လွႆၸိုင်ႈတႆးၶႃႈ ဢမ်ႇမိူၼ်ၼင်ႇၸိုင်ႈမိူင်းပိူၼ်ႈ လၢႆလၢႆၸိုင်ႈမိူင်း မိူၼ်ၼင်ႇမိူင်း ၵူႈမိူင်းမိူင်းၶဝ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လႄႈ မိူင်းႁူမ်ႈတုမ်ၼႆႉ တႃႇတေ ငႅပ်ႈၵူၼ်းႁၢႆႉလႆႈၼိုင်ႈၵေႃႉၼၼ်ႉ ဢမ်ႇငၢႆႈၼႆႉၼေႃႈ တေလႆႈဝႃႈမီးလွင်ႈတၢင်း ယၢပ်ႇၽိုတ်ႇတႄႉတႄႉၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေယွၼ်းတိုဝ်ႉဝႆႉၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ် ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။